ဢေႃႈၶႃႈ မႂ်ႇသုင်ၶႃႈ။ ၵူၼ်းမႃးႁဵတ်းဝတ်ႉႁဵတ်းဝႂ်တီႈၶႃႈၼႆႉၼႃႇ လုၵ်ႈၶႃႉၶိုဝ်းၽြႃးၸဝ်ႈ ၼၢႆးၼႃႈၶိုဝ်းထေႇဝတႃႇ ဢၼ်တဵမ်ပျႃးၼႆႉ ပဵၼ်ၶႃႈၼႆႉၵမ်းလဵဝ်ဝႃႈၼႃႇ။ ၵူၼ်းမႃးႁဵတ်းဝတ်ႉႁဵတ်းဝႂ်တီႈၶႃႈၼႆႉၼႃႇ လုၵ်ႈၶႃႉၶိုဝ်းၽြႃးၸဝ်ႈ ၼၢႆးၼႃႈၶိုဝ်းထေႇဝတႃႇ ဢၼ်တဵမ်ပျႃးၼႆႉ ပဵၼ်ၶႃႈၼႆႉ။ ၵွပ်ႈၼၼ်လႄႈ ပီႈၼွင်ႉႁဝ်းၶႃႈ ပေႃးဝႃႈမႃးႁဵတ်းဝတ်ႉႁဵတ်းဝႂ်တီႈၶႃႈၼႆႉ ပဵၼ်ၽူႈမီးၽြႃးၶုၼ် ယဝ်ႉၵေႃႈ သူၸဝ်ႈၵူႈၵေႃႉ ပဵၼ်ပေႃႈလဵင်ႉမႄႈလဵင်ႉၶႃႈၵူႈၵေႃႉၶႃႈ။ ဢၼ်မႃးႁဵတ်းဝတ်ႉႁဵတ်းဝႂ်တီႈၶႃႈၼႆႉၼႃႇ ၵူၼ်းႁဵတ်းဝတ်ႉႁဵတ်းဝႂ်တီႈၶႃႈၼႆႉ ပဵၼ်ပေႃႈလဵင်ႉမႄႈလဵင်ႉၶႃႈၵူႈၵေႃႉ။ ပေႃးဢမ်ႇမီးသူၸဝ်ႈမႃးႁဵတ်းဝတ်ႉႁဵတ်းဝႂ်တီႈၶႃႈ ၶႃႈၵေႃႈဢမ်ႇမီးၵိၼ်မီးၸႂ်ႉ ၶႃႈၵေႃႈယူႇယၢပ်ႇၶၢၼ်ၸႂ် လႄႈၵေႃႈႁဵတ်းၵၢၼ်ႁႃၸဝ်ႉၵိၼ်ၶမ်ႈ။ ၵွပ်ႈပိူဝ်ႈၼၼ်လႄႈ ၵူၺ်းၵႃႈတင်းမီးသူၸဝ်ႈၶႃႈ။ ၵွပ်ႈၼၼ်လႄႈ ပီႈၼွင်ႉႁဝ်းၶႃႈ ၽႂ်ၶႂ်ႈႁဵတ်းတူဝ်တႅၼ်းတၢင်းၶႃႈ ၽႂ်ၶႂ်ႈပဵၼ်ထေႇဝတႃႇၵေႃႈ ၵပ်းသိုပ်ႇၶဝ်ႈမႃး၊ ၽႂ်ၶႂ်ႈပဵၼ်ၽြႃးၸဝ်ႈၵေႃႈ ၶိုဝ်းပဵၼ်လုၵ်ႈၶႃႉၶႃႈ။ ၵွပ်ႈၼၼ်လႄႈ ၶႃႈတႄႉ ဢမ်ႇမေႃထၢင်ႇလဵၵ်ႉပီႈၼွင်ႉဢူၺ်းၵေႃႉႁဝ်းၶဝ် မိူၼ်ၼင်ႇၶႃႈဝႃႈၼၼ်ႉၼႃႇ။ ပေႃးမၢင်တီႈမၢင်တၢင်းၼႆႉ ၽူၼ်းၶႃႈၼႆႉ မၼ်းတေၶဝ်ႈၼမ်ၼႃႇ။ မၢင်ပွၵ်ႈ ပီႈၼွင်ႉႁဝ်းၶဝ်ၵေႃႈ တၢင်းၶႃႈၼႆႉ လႆႈလုၵ်ႈၶႃႉ မီးပီၼႆႉ မီး 900 ပၢႆၵၼ်ၼေႃႈ ထိုင် 2000။ ၵွပ်ႈၼၼ်လႄႈ ပေႃးၵွင်ႉထူဝ်းၶဝ်ႈမႃးတၢင်းၽဵတ်ႉ ၵွင်ႉထူဝ်းၶဝ်ႈမႃးတၢင်းလၢႆး ၵွင်ႉထူဝ်းၶဝ်ႈမႃးတၢင်းပိူဝ်းၼႃႇ ၶႃႈတေဢမ်ႇငိၼ်းသဵင်ပီႈၼွင်ႉႁဝ်းၶဝ်။ ပေႃးပဵၼ်ၼၼ်ၼႃႇ လႆႈၶိုၼ်းၵူတ်းဝၢင်းတတ်းသၢႆပႅတ်ႈႁႄ ၸင်ႇလႆႈၶိုၼ်းထူဝ်းမႂ်ႇ ယဝ်ႉၵေႃႈ ၸင်ႇၵွႆႈလႆႈၶိုၼ်းလၢတ်ႈ။ ၵွပ်ႈၼၼ်လႄႈ တွၼ်ႈတႃႇတၢင်းၶႃႈတႄႉ တႃႇတေၵူတ်းထိင်းသၢႆပီႈၼွင်ႉဢူၺ်းၵေႃႉႁဝ်းၶဝ်တႄႉ ဢမ်ႇမီးၼေႃႈ။ ၵွပ်ႈၼၼ်လႄႈ ယွၼ်းငိၼ်းၸူမ်းပီႈၼွင်ႉဢူၺ်းၵေႃႉႁဝ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ ဢၼ်တဵမ်ပျႃးၼႆႉၶိုဝ်းၶႃႈ ပဵၼ်ၶႃႈ၊ ဢၼ်ပဵၼ်ထေႇဝတႃႇ ဢၼ်ပဵၼ်ၽူႈမီးၽြႃးၶုၼ်ၼႆႉ ပဵၼ်သူၸဝ်ႈ။ ၵွပ်ႈပိူဝ်ႈၼၼ်လႄႈ ပေႃးဢမ်ႇမီးသူၸဝ်ႈ ၵဝ်ၶႃႈၵေႃႈ ဢမ်ႇမီးဝၼ်းမိူဝ်ႈၼႆႉၼေႃႈ။ မိူၼ်ၼင်ႇ ၸိူဝ်းဢၼ်ႁူႉၸၵ်းၶႃႈတႄႉ ၶဝ်ၵေႃႈတေယၢမ်ႈႁၼ် လွင်ႈႁဵတ်းတၢင်းသၢင်ႈၶႃႈယူႇ။ ၵွပ်ႈၼၼ်ၵေႃႈ ယိၼ်းၸူမ်းပီႈၼွင်ႉဢူၺ်းၵေႃႉႁဝ်း ၵူႈၵေႃႉၵူႈၵူၼ်း ၶႂ်ႈႁဵတ်းဝတ်ႉဝႂ်ၼႆႉ ၵပ်းသိုပ်ႇတွင်ႈထၢမ်မႃးလႆႈ။ တၢင်းၶႃႈၼႆႉ ဝႆႉၸႂ်လႆႈၶႃႈ တူၵ်းလူၼ်ႇမီးၶႃႈၼႃႈ။ ၶႃႈၼႆႉ ပဵၼ်ၸဝ်ႈၼႃႈတီႈတၢင်းၼႂ်းၵမ်းလဵဝ်ၶႃႈၼႃႈ ၼႂ်းႁိူၼ်းၶႃႈ။ ယဝ်ႉၵေႃႈ ပေႃးပဵၼ်မိူင်းမၢၼ်ႈၼႆႉ ၶႃႈပဵၼ် မႃႇယႃႇၵဢၽွႆႉ၊ ပေႃးပဵၼ်မိူင်းထႆးၼႆႉ ၶႃႈၼႆႉပဵၼ် ဢေႃးသေႃးမေႃး ဢႃႇသႆႇမေးၵိၼ်၊ ပေႃးပဵၼ်မိူင်းတႆးၼႆႉ ၶႃႈပဵၼ်မႃႇယႃႇၵျဝ်ႉၼႃႈ၊ ၶႃႈၼႆႉပဵၼ်ၵူၼ်းမႃႇယႃႇၵ။ ၵွပ်ႈၼၼ်လႄႈ ပီႈၼွင်ႉႁဝ်းၶဝ် ၸိူဝ်းမႃးႁဵတ်းဝတ်ႉႁဵတ်းဝႂ်တီႈၶႃႈၼၼ်ႉ ၸိူဝ်းမႃးပၼ်ႁႅင်းၶႃႈၼၼ်ႉ ၶႃႈယိၼ်းၸူမ်းၵူႈၵေႃႉၶႃႈ။ ယဝ်ႉၵေႃႈ ဢၼ်တေလၢတ်ႈပုတ်းပုတ်းၶၢတ်ႇၶၢတ်ႇ တေႃႇလုၵ်ႈၶႃႉၶႃႈၵေႃႈဢမ်ႇမီး၊ ယဝ်ႉၵေႃႈ ၵႃႈၶၼ်ၵေႃႈဢမ်ႇၵႃႈၶႃႈ။ တၢင်းၶႃႈၼႆႉ VIP 8100 ၶႃႈၼႃႈ။ ၶႃႈဢမ်ႇမီး VIP ၽႃႇ။ ၵမ်းၼႆႉ တီႈဝီႇသႃႇ တီႈဝီႇသႃႇၼႆႉ တၢင်းၶႃႈၼႆႉ ၵဵပ်း 1800 ၶႃႈ။ ယဝ်ႉၵေႃႈ ၵေႃႉလဵၵ်ႉၵေႃႈ 1800 ၵေႃႉယႂ်ႇၵေႃႈ 1800 ၼေႃႈ။ ဢၼ်ၶယၢႆဝီႇသႃႇ ယၢႆႉဝီႇသႃႇၼႆႉ ၵမ်းၼႆႉ တႃႇၶႃႈတေယွၼ်းၽိူမ်ႉၵႃႈလူတ်ႉၵႃႈၵႃး ဢမ်ႇမီးၶႃႈ။ ၵူၼ်းၶႃႈၶဝ်ၼႆႉ မီးမႃးတႃႇသေႇ ယဝ်ႉၵေႃႈ ၶႃႈၶဝ်ၵေႃႈ ပိုတ်ႇပေႃႇရိသတ်းဝႆႉၵဝ်ႇၼေႃႈ။ ၵူၺ်းၵႃႈ ပဵၼ်ၸဝ်ႈၶွင်ပေႃႇရိသတ်း ဢမ်ႇၸႂ်ႈပိုတ်ႇပေႃႇရိသတ်းၼႃႇ ပဵၼ်မႅၼ်ႇၼေႇၵျႃႇ ပဵၼ်လၢမ်းၼႂ်းပေႃႇရိသတ်းၼေႃႈ ဢမ်ႇၸႂ်ႈၸဝ်ႈၶွင်ပေႃႇရိသတ်း ယူႇၼႂ်းပေႃႇရိသတ်း တီႈပိူၼ်ႈပိုတ်ႇပေႃႇရိသတ်းဝႆႉ 5 လၢၼ်ႉၼၼ်ႉၼေႃႈ။ ၶႃႈၶဝ်ၵိၼ်ငိုၼ်းလိူၼ်ၵူၺ်းၶႃႈ 1 လိူၼ် 30,000 ၼေႃႈ ၵိၼ်ငိုၼ်းလိူၼ်ၵူၺ်း ဢမ်ႇၸႂ်ႈၸဝ်ႈၼၢႆး။ ၵွပ်ႈပိူဝ်ႈၼၼ်လႄႈ ယွၼ်းယိၼ်းၸူမ်းပီႈၼွင်ႉဢူၺ်းၵေႃႉႁဝ်းၶဝ် တီႈမႃးပၼ်ႁႅင်းတၢင်းၶႃႈၶဝ် ဢမ်ႇဝႃႈဝတ်းမႂ်ႇ ဝတ်း VIP ဢမ်ႇဝႃႈဝတ်းတေႃႇ ဢမ်ႇဝႃႈ GI ၶႃႈၼေႃႈ။ ၶႃႈၶဝ် ၼႂ်းလိူၼ်ၼႆႉ ဢၼ်တေႁဵတ်းႁႂ်ႈလႆႈၵေႃႉ 200 ပၢႆၼႆႉ တေၶတ်းၸႂ်ၵႂႃႇၼေႃႈ ဢၼ်ယိၼ်း GI ၼႆႉ ယဝ်ႉၵေႃႈ တေၶတ်းၸႂ်ၵႂႃႇတိၵ်းတိၵ်းၶႃႈ။ ၵွပ်ႈၼၼ်လႄႈ ပေႃးမႃးႁဵတ်းတၢင်းၶႃႈၶဝ်ဝႆး ပေႃးလႆႈၸၢႆႇငိုၼ်းမႃးၼႃႇ ဢမ်ႇပူၼ်ႉႁႂ်ႈ 2-3 ဝၼ်းၼေႃႈ။ ပေႃးဝႃႈၸၢႆႇငိုၼ်းၶူပ်း 3,000 ၶႃႈၶဝ်ၵဵပ်း 7,000 ၼႃႇ ၸၢႆႇဝႆႉထႃႈ 3,000 ယဝ်ႉၵေႃႈ တေဢွၼ်ၵႂႃႇတိၵ်းတိၵ်း။ ယိၼ်းၸူမ်းၶႃႈ။ သူၼ်ႇတႃႇဝတ်းမႂ်ႇၼၼ်ႉ လႅပ်ႈတေပဵၼ်ၼႂ်းလိူၼ်ထီႉ 4 ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ပၢႆႉပၢႆး။